ဢၼ်ၼႆႉၶႃႈ ပုတ်ႈၵၼ်ထၢႆႇဝီႇတီႇဢူဝ်ႇ တႆႈၶႅပ်းႁၢင်ႈၼႆၶႃႈၼေႃႈ။ ၼႆႉပဵၼ်တီႈမၢႆတီႈတွင်း မိူဝ်ႈၼႆႉ ဝၼ်းထီႉ 1 3 လိူၼ် 2 2018။ ၸိူဝ်းၼႆႉပဵၼ်တူၼ်ႈမၢၵ်ႇဢႅပ်ႉပိူဝ်ႇ မၢၵ်ႇၵႅမ်ၶွင်လႃႈလႃႈ ၸိူဝ်းၼႆႉၼႃႇ။ ဢၼ်ႁဝ်းသိုဝ်ႉဢဝ်ၼႆႉ ပဵၼ်ဢၼ်ဝႃႈသိုဝ်ႉဝႆႉ 20,000 ဢၼ်ၼၼ်ႉ ၸိူဝ်းၼႆႉၼေႃႈ 20,000 ယူႇရူဝ်ႇၼႆႉၵေႃႈ ပဵၼ်ၵႂႃႇ တေမူၵ်း 200 ပၢႆ 300 ငိုၼ်းမၢၼ်ႈၼႆႉၵေႃႈ။